မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2025 ယၢမ်းၵၢင်ဝၼ်း မွၵ်ႈ 11 မူင်းၼႆႉ မီးလူတ်ႉၵႃးပိၼ်ႈတူၵ်းႁူၺ်ႈ ၼႂ်းၸႄႈဝဵင်းၵၢတ်ႇလေႃႉ ႁဵတ်းႁႂ်ႈၵူၼ်းဢၼ်ၶီႇမႃးၸွမ်းၼႂ်းလူတ်ႉၵႃးၼၼ်ႉ လႆႈလူႉတၢႆထၢင်ႇတီႈသၢမ်ၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းၾၢႆႇၸွႆႈထႅမ် လၢတ်ႈတီႈႁဝ်းၶႃႈဝႃႈ ၼႂ်းလူတ်ႉၵႃးၼၼ်ႉ မီးၵူၼ်းၶီႇမႃးၸွမ်းတင်းမူတ်း 17 ၵေႃႉ တႃႇသၢမ်ၵေႃႉတႄႉ လႆႈလူႉတၢႆထၢင်ႇတီႈ။ ဢၼ်လႆႈလူႉတၢႆၵႂႃႇၼႆႉ ပဵၼ်ၼၢင်းယိင်းသွင်ၵေႃႉ လႄႈ ၵူၼ်းၸၢႆးၼိုင်ႈၵေႃႉ။ ထႅင်ႈ 14 ၵေႃႉတႄႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းၵၢတ်ႇလေႃႉ။ တႃႇသၢမ်ၵေႃႉသမ်ႉ မၢတ်ႇၸဵပ်းႁၢဝ်ႈႁႅင်းလႄႈ လႆႈမႆႈၸႂ်ဝႆႉၼႆၶႃႈ။ လူတ်ႉၵႃးၼႆႉ ပဵၼ်လူတ်ႉၵႃးဢၼ်ၵႂႃႇလႄႇပွႆးလိူၼ် 12 မူၼ်း တီႈဝဵင်းတူၼ်ႈတီးသေ တေလုၵ်ႉတၢင်းဝဵင်းတူၼ်ႈတီး မိူဝ်းၶိုၼ်းဝဵင်းလိူဝ်ႇ။ ၽွင်းႁေႃႈလူတ်ႉၵႃးမႃးၸွမ်းၼႂ်းႁူၺ်ႈၼႂ်းလွႆၼၼ်ႉ ၵိုင်ႉၵၢင်ႉပလိၵ်ႈၶၢတ်ႇလႄႈ ၸင်ႇလႆႈတူၵ်းႁူၺ်ႈၵႂႃႇၼႆၶႃႈ။ ပူၼ်ႉမႃးၼႂ်းဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉၵေႃႈ တီႈၼႂ်းၸႄႈဝဵင်းယွင်ႁူၺ်ႈၼႆႉၵူၺ်းၼင်ႇၵဝ်ႇ လူတ်ႉၶိူင်ႈလႄႈၵႃးၽႃႇၵၼ် ၵူၼ်းၶီႇလူတ်ႉၶိူင်ႈသွင်ၵေႃႉ လႆႈလူႉတၢႆထၢင်ႇတီႈယဝ်ႉၵမ်းၼိုင်ႈ။ တီႈဢၼ်လူတ်ႉၵႃးပိၼ်ႈၼႆႉ ၵႆႉပဵၼ်လူတ်ႉပိၼ်ႈလူတ်ႉၶႂၢမ်ႈလႄႈ ၽူႈမီးပုၼ်ႈၽွၼ်းၶဝ်တႄႉလၢတ်ႈဝႃႈ သင်ႁေႃႈလူတ်ႉၵႃးၵႂႃႇမႃးၼႆၸိုင် ထုၵ်ႇလီၾၢင်ႉသေႁေႃႈလွႆးလွႆးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူဝ်သႂ်ႁိူင်းၶႃႈဢေႃႈ။ မႂ်ႇသုင်ၶႃႈ။